ဢေႃႈၶႃႈ မႂ်ႇသုင် မႂ်ႇသုင်တင်းသဵင်ႈၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးႁပ်ႉထွမ်ႇဢပုမ်ႇၸွမ်းမၼ်းၶႃႈ။ ႁူဝ်ၶေႃႈဢပုမ်ႇႁဝ်းၶႃႈတႄႉ တေမီးဝႃႈ ႁဵတ်း 1 ဝၼ်း ၵိၼ်လႆႈတေႃႇၸူဝ်ႈၼႆၶႃႈဢေႃႈ။ ဢေႃႈၶႃႈ ပဵၼ်ၸိူင်ႉႁိုဝ်ၼႆၵေႃႈ ႁဝ်းၶႃႈမႃးႁပ်ႉထွမ်ႇၸွမ်းမၼ်းၶႃႈၼေႃႈ။ မီးဢၢႆႈတုၵ်ႉၵတႃႇၵေႃႉၼိုင်ႈ မၼ်းၸင်ႇလႆႈသႂ်ႇၸိုဝ်ႈမၼ်းဝႃႈ ဢၢႆႈတုၵ်ႉၵတႃႇၺၢၼ်ႇယႂ်ႇ ဝႃႈၼင်ႇၼႆၶႃႈဢေႃႈ။ ႁဵတ်းၼၼ်သေ ၸင်ႇမီးဝၼ်းၼိုင်ႈ မၼ်းၸင်ႇလႆႈႁၼ်မႅၼ်ႈလုၵ်ႈယိင်းသၢဝ် ၶိင်းသထေးလူင်ၼၼ်ႉသေ မၼ်းၸင်ႇလႆႈႁၵ်ႉမႅၼ်ႈလုၵ်ႈယိင်းသၢဝ် ၶိင်းသထေးၼၼ်ႉသေလႄႈ မၼ်းၸင်ႇလႆႈမႃးလၢတ်ႈတီႈၶိင်းသထေးၼၼ်ႉဝႃႈ ၶႃႈၼႆႉပဵၼ်ဢၢႆႈတုၵ်ႉၵတႃႇၺၢၼ်ႇယႂ်ႇ ႁဵတ်း 1 ဝၼ်း ၵိၼ်လႆႈတေႃႇၸူဝ်ႈ ဝႃႈၼင်ႇၼႆတီႈၶိင်းသထေးၼၼ်ႉယူႇၶႃႈဢေႃႈ။ ႁဵတ်းၼၼ်သေလႄႈ ၶိင်းသထေးၼၼ်ႉၵေႃႈ ၸင်ႇလႆႈထၢင်ႇယႂ်ႇမၼ်းသေ ၸင်ႇလႆႈဢဝ်လုၵ်ႈယိင်းမၼ်း ဢၢပ်ႈပၼ်ဢၢႆႈတုၵ်ႉၵတႃႇၺၢၼ်ႇယႂ်ႇၼၼ်ႉၵႂႃႇၵမ်းလဵဝ်ၶႃႈဢေႃႈ။ ၵမ်းၼၼ်ႉ ဢၢႆႈတုၵ်ႉၵတႃႇၺၢၼ်ႇယႂ်ႇၼၼ်ႉၵေႃႈ ၸင်ႇလႆႈႁဵတ်းၼႄၶိင်းသထေးၼၼ်ႉသေ မၼ်းၸင်ႇလႆႈၶုတ်းၼမ်ႉမေႃႇဝၼ်းလဵဝ်သေယဝ်ႉၵေႃႈ ဢွၵ်ႇၼမ်ႉမႃးသေ ၸင်ႇလႆႈၵိၼ်လႆႈ။ ႁဵတ်းၼၼ်သေလႄႈ မၼ်းၵေႃႈၸင်ႇလႆႈလၢတ်ႈၼႄၶိင်းသထေးၼၼ်ႉဝႃႈ ၼႆႉယဝ်ႉၶႃႈ ႁဵတ်း 1 ဝၼ်း ၵိၼ်လႆႈတေႃႇၸူဝ်ႈၼႆသေ ၵမ်းၼၼ်ႉ ဢၢႆႈတုၵ်ႉၵတႃႇၺၢၼ်ႇယႂ်ႇၵေႃႈ ၸင်ႇလႆႈၶုတ်းၼမ်ႉမေႃႇဝၼ်းလဵဝ်ၵူၺ်းသေ မၼ်းၸင်ႇၶိုၼ်းလၢတ်ႈဝႃႈ ၼႆႉယဝ်ႉ ႁဵတ်း 1 ဝၼ်း ၵိၼ်လႆႈတေႃႇၸူဝ်ႈ ဢၼ်ဝႃႈၼၼ်ႉၶႃႈဢေႃႈၼႆ ၸင်ႇလႆႈလၢတ်ႈတီႈၶိင်းသထေးၸိူင်ႉၼင်ႇၼႆၵႂႃႇယဝ်ႉ။ ႁဵတ်းၼၼ်သေ ၵမ်းၼၼ်ႉ ၶိင်းသထေးၵေႃႈ ၸင်ႇလႆႈႁူႉဝႃႈ ဢၢႆႈတုၵ်ႉၵတႃႇၺၢၼ်ႇယႂ်ႇၼၼ်ႉ လႅၼ်ဢဝ်လုၵ်ႈယိင်းၶႃၵႂႃႇယဝ်ႉၼႆသေလႄႈ ၸင်ႇလႆႈမႃးလၢတ်ႈၼႄတီႈမေးမၼ်းၶိုၼ်းဝႃႈ ႁွႆးဝႃႈ ပိင်ႇၺႃႇၺၢၼ်ႇယႂ်ႇ ႁဵတ်း 1 ဝၼ်း ၵိၼ်လႆႈတေႃႇၸူဝ်ႈၼႆ ၸိုင်ၸၢင်ႈမႃးပဵၼ်သေၼမ်ႉမေႃႇ ဢမ်ႇပျေႃႇသေပႅၵ်ႉတွင်းလိူမ်ႈ သုမ်းတိူမ်ႈသၢဝ်းသုၵ်ႈ သုမ်းလုၵ်ႈႁႃးတႄႉလူင်ၼေႃႈၼၢႆးၼေႃႈ ၼႆႁင်းမေးမၼ်းၵႂႃႇယူႇၶႃႈဢေႃႈ။ ဢေႃႈၶႃႈ ဢပုမ်ႇႁူဝ်ၼႆႉတႄႉၵေႃႈ ၶႃႈလႆႈဢိင်ဢဝ်မႃးတီႈ ၼႂ်းၾဵတ်ႉသ်ပုၵ်ႉ လၢႆးသၢႆတႆး တႅမ်ႈတၢင်ႇဝႆႉၶႃႈဢေႃႈ။